ၵမ်းၼႆႉ မၼ်းသမ်ႉတိုၵ်ႉမီးယူႇ ပႂ်ႉႁဝ်းဝႆႉယူႇ ၵူႈၵေႃႉၼႆႉ။ ပေႃးၼၼ် ၵမ်းဝႃႈ ၸၢတ်ႈၼႃႈ တိတ်ႉၼႃႈ လိူၼ်ၼႃႈ ပီၼႃႈ မၼ်းပဵၼ်ၶၢဝ်းယၢမ်း တီႈမီးတႄႉ ပႂ်ႉၵူႈၵေႃႉယူႇ ၼႂ်းဝၼ်းတႃႇမိူဝ်းၼႃႈ ပႂ်ႉယူႇဝႆႉၸိူင်ႉၼၼ်လႄႈ ႁဝ်းၵႂႃႇဢမ်ႇလႆႈ တေၼႅတ်ႈၵႂႃႇၵေႃႈဢမ်ႇလႆႈၶႃႈ။ ႁဝ်းမႃးလႆႈထိုင်ဝၼ်းမိူဝ်ႈၼႆႉၵူၺ်း၊ မိူဝ်ႈၽုၵ်ႈၼႆႉၵႂႃႇဢမ်ႇလႆႈ၊ မိူဝ်ႈဝႃးႁဝ်းယင်းမိူဝ်းဢမ်ႇလႆႈ၊ ယူႇလႆႈမိူဝ်ႈၼႆႉဝၼ်းလဵဝ်ၵူၺ်း။ မိူဝ်ႈဝႃးႁဝ်းႁွင်ႉမိူဝ်ႈၼႆႉၵေႃႈ ဝၼ်းႁၢင်ႈတၵႃႇဝႃႈ၊ မိူဝ်ႈႁဝ်းယူႇမိူဝ်ႈဝႃး ဝၼ်းၽိတ်ႈ မိူဝ်ႈဝႃး ႁဝ်းႁွင်ႉမိူဝ်ႈၼႆႉဝႃႈ ဝၼ်းၽုၵ်ႈ ၸွင်ႇၸႂ်ႈ။ မိူဝ်ႈဝႃး ႁဝ်းႁွင်ႉမိူဝ်ႈၼႆႉဝႃႈ ဝၼ်းၽုၵ်ႈ၊ ၸွင်ႇမႃးၽႅဝ်ယဝ်ႉ မိူဝ်ႈၽုၵ်ႈ။ ၽႅဝ်ၵၼ်ၼႆႉ ၵူႈၵေႃႉလူး မီးလႆႈၸိူင်ႉႁိုဝ်။ မိူဝ်ႈဝႃး ႁဝ်းႁွင်ႉမိူဝ်ႈၼႆႉဝႃႈ ဝၼ်းၽုၵ်ႈလူး၊ မႃးၽႅဝ်ၵၼ်ၼႆႉ ၵူႈၵေႃႉလူး မီးလႆႈၸိူင်ႉႁိုဝ်လႃႇ မိူဝ်ႈၽုၵ်ႈ။ မိူဝ်ႈတိတ်ႉပူၼ်ႉႁွင်ႉတိတ်ႉၼႆႉၵေႃႈ တိတ်ႉႁႂ်ႈ တိတ်ႉၼႃႈ ၵေႃႈမႃးၽႅဝ်ၵၼ်ၼႆႉ ၵူႈၵေႃႉလူး တိတ်ႉၼႃႈ မီးလႆႈၸိူင်ႉႁိုဝ်လႃႇ။ မိူဝ်ႈပီၵၢႆႁွင်ႉပီၼႆႉဝႃႈ ပီႁႂ်ႈ ပီၼႃႈ ၵေႃႈမႃးၽႅဝ်ၵၼ်ၼႆႉ ၵူႈၵေႃႉလူး မီးလႆႈၸိူင်ႉႁိုဝ်လႃႇ ပီၼႃႈ။ မိူဝ်ႈၸၢတ်ႈပူၼ်ႉႁွင်ႉၸၢတ်ႈၼႆႉဝႃႈ ၸၢတ်ႈၼႆႉဝႃႈ ၵေႃႈၸၢတ်ႈၼႃႈၵေႃႈ မႃးၼင်ႈၵၼ်ၼႆႉ ၵူႈၵေႃႉလူး မီးလႆႈၸိူင်ႉႁိုဝ်လႃႇ မႄႈထဝ်ႈဝႃႈ ၸွင်ႇၸႂ်ႈ။ ပေႃးမိူဝ်ႈၼႆႉ ႁဝ်းဢမ်ႇမီးငိုၼ်းႁဵတ်းပျႃး၊ မိူဝ်ႈၽုၵ်ႈၵႂႃႇၵၢပ်ႇ ၵႂႃႇသႅင်ႇၵႂႃႇၵၢပ်ႇ ၸွင်ႇသုၵ်ႉသၵ်ႉဢႃႈ။ ပေႃးမိူဝ်ႈၼႆႉဢမ်ႇမီးငိုၼ်းႁဵတ်းပျႃးၼႃႇ မိူဝ်ႈၽုၵ်ႈၸွင်ႇတေသုၵ်ႉ သုၵ်ႉဢႃႈ ႁူႉယူႇၼႃႇ ယၢမ်ႈၵႂႃႇၵေႃႈႁူႉယူႇ။ ပေႃးလိူၼ်ၼႆႉတင်းလိူၼ် လႆႈႁဵတ်းၵၢၼ်တီႈလႂ် ငိုၼ်းၵေႃႈဢမ်ႇမီးႁဵတ်းပျႃး လိူၼ်တေမႃးၸွင်ႇတေသုၵ်ႉဢႃႈ သုၵ်ႉဢႃႈ။ ၵေႃႈဢမ်ႇမီးၽႂ်ယၢမ်ႈၵႂႃႇ ၵေႃႈတိုၵ်ႉႁူႉယူႇဝႃႈ မၼ်းတေသုၵ်ႉဢႃႈ မၼ်းတေမႆႈၸႂ်။ ပီၼႆႉတင်းပီ ဢမ်ႇလႆႈႁဵတ်းၵၢၼ်သင် ၶူဝ်ႇဝိတ်ႉမႃးၵဝ်းဢေႃႈ ၵၢၼ်လႂ်ၵေႃႈ ပိူၼ်ႈၶိုၼ်မႃးမူတ်း ၼေႃႈ ဢမ်ႇပၼ်ႁဵတ်းတီႈလႂ် တီႈလႂ်ၵေႃႈ ပိူၼ်ႈဢမ်ႇၸၢင်ႈႁဝ်းဢႃႈ။ တင်းပီၼႆႉတင်းပီ ဢမ်ႇမီးငိုၼ်းႁဵတ်းပျႃး ပီတေမႃး ၸွင်ႇတေသုၵ်ႉသၵ်ႉဢႃႈ သုၵ်ႉဢႃႈ ႁူႉယူႇ။ ၸၢတ်ႈၼႆႉတင်းၸၢတ်ႈ ၵၢၼ်လီၵုသူဝ်ႇၵေႃႈ ဢမ်ႇလႆႈၼႅတ်ႈႁဵတ်းသင် ပေႃးဢမ်ႇမီးၶၢဝ်းယၢမ်း တႃႇတေႁဵတ်းတၢင်းလီၵုသူဝ်ႇ ဢမ်ႇလႆႈႁႅၼ်းလူႁႅၼ်းတၢၼ်းဝႆႉ ၸၢတ်ႈတေမႃး ၸွင်ႇတေသုၵ်ႉဢႃႈ။ တၵႃႇဝႃႈ ႁဝ်းထၢင်ႇလႆႈ ဝူၼ်ႉလႆႈ ထၢင်ႇလႆႈ ႁူႉလႆႈယူႇ ႁူႉတႄႇမိူဝ်ႈမႃးလိူဝ်ၼႆႉဝႃႈ ၼေႃႈ။ ပေႃးၼၼ် ၶၢဝ်းယၢမ်းၵေႃႈ မၼ်းပႂ်ႉႁဝ်းဝႆႉယူႇၵူႈၵေႃႉ ၸိူင်ႉၼၼ် ပႂ်ႉတင်းၵူၼ်းတီႈယုမ်ႇလႄႈဢမ်ႇယုမ်ႇၼၼ်ႉ ၵႂႃႇၽွမ်ႉၽွမ်ႉၵၼ်ၼႆဝႃႈ ၵႂႃႇၽွမ်ႉၵၼ်ၸွမ်းၵၼ်ၼႃႇ။ ၵူၼ်းယုမ်ႇၵေႃႈ မၼ်းၵႂႃႇၸွမ်းႁဝ်းယူႇၼၼ်ႉၼႃႇ၊ ၵႂႃႇမိူဝ်ႈၽုၵ်ႈၵေႃႈ ၵႂႃႇၸွမ်းၵၼ်တင်းမူတ်းဢႃႈ၊ ဢွၼ်ၵၼ်ၵႂႃႇလွႆးလွႆးၼႆႉ လူဝ်ႇလႆႈၼႅတ်ႈႁဵတ်းၵၼ်ၼေႃႈ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းတႄႉ ဢၼ်တႃႇႁဝ်းတေယူႇၼႂ်းလေႃးၵၵမ်ႇၽႃႇၼႆႉၵေႃႈ မၼ်းဢေႇၵႂႃႇလွႆးလွႆးယဝ်ႉ။ ၵူၼ်းမိူဝ်ႈလဵဝ်ၼႆႉၵေႃႈ မၼ်းၼႅတ်ႈသင်လၢႆလၢႆ ၵေႃႈဢမ်ႇႁူႉၼေႃႈ။ တၵႃႇၶဝ်ဝႃႈ ၸွမ်းၸသႃၵမ်းၼေႃႈ။ ၼႅတ်ႈၵႂႃႇၼႅတ်ႈမႃး ၽြႃးပေႃးဢမ်ႇတၼ်းဝႆႈ၊ ၼႅတ်ႈၵႃႉၼႅတ်ႈၶၢႆ ၽႂ်တၢႆၵေႃႈဢမ်ႇႁူႉ။ ၼေႃႈ ၼႆႉၵေႃႈ ႁဝ်းၵေႃႈ ဢွၼ်ၵၼ်ႁဵတ်းတၢင်းလီၵုသူဝ်ႇ တိၵ်းတိၵ်းၶႃႈ။ တၵႃႇဝႃႈ ၸွမ်းၸသႃထႅင်ႈၵမ်းၼေႃႈ။ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်၊ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီဝႆႉၼမ်ၼမ်၊ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ တၢင်းလီဝႆႉၼမ်ၼမ် ၼေႃႈ။ ၼႆႉ ႁဵတ်းႁႅၼ်းဝႆႉဢႃႈ လူဝ်ႇလႆႈႁႅၼ်းဢႃႈ။ ယွၼ်ႉပိူဝ်ႈဝႃႈ ၶႅၼ်းယၢဝ်းၵေႃႈ ၶႅၼ်းပွတ်းဢႃႈ ဢသၢၵ်ႈၵူၼ်းႁဝ်းၼႆႉ လူဝ်ႇလႆႈႁႅၼ်းဝႆႉဢႃႈ ၸမ်တေဢွၵ်ႇလိုၼ်းတၢင်းဢႃႈ ၸမ်မႃးလွႆးလွႆးဢႃႈ ဢၼ်တႃႇႁဝ်းတေလိုၼ်းတၢင်းၼႆႉၼႃႇ။ ၵူၼ်းတၢႆၼႆႉ မၼ်းသုတ်းဢႃႈ မၼ်းဢွၵ်ႇလိုၼ်းတၢင်းဢႃႈ မၼ်းလႆႈဢွၵ်ႇဢႃႈ ၶၢဝ်းယၢမ်းမၼ်းတေဢွၵ်ႇလိုၼ်းတၢင်းဢႃႈ ၵူၼ်းတၢႆၼႆႉ ၶၢဝ်းယၢမ်းဢၼ်တီႈမၼ်းတႃႇတေႁဵတ်းတၢင်းလီၵုသူဝ်ႇၼႆႉ မၼ်းၵေႃႈသုတ်းသဵင်ႈယဝ်ႉ မူတ်းၶၢဝ်းယၢမ်းယဝ်ႉ ၶၢဝ်းယၢမ်းမၼ်းၵေႃႈသုမ်းပႅတ်ႈမူတ်းဢႃႈ။ ၵမ်းၼႆႉ ၵူၼ်းၵမ်ႈပႃႈၼမ် ပေႃးၶၢဝ်းယၢမ်းမၼ်းပူၼ်ႉၵႂႃႇ ပဵၼ်ဝၼ်းပဵၼ်ဝၼ်းၼႆၵေႃႈ ၵမ်ႈပႃႈၼမ် ၵူၼ်းႁဝ်းၵေႃႈ တေဢမ်ႇလႆႈပႆလႆႈဝူၼ်ႉထိုင် လွင်ႈတၢင်းတၢႆတၢင်းၸဵပ်း။ ႁဝ်းၵေႃႈ တေဢွၼ်ၵၼ်ပမႃႇတ ထၢင်ႇလဵၵ်ႉၵုသူဝ်ႇႁေ ဢမ်ႇပေႃးလႆႈသႂ်ႇၸႂ်မၼ်းတဵမ်တီႈ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈတိုၵ်ႉ ႁဝ်းၵေႃႈဝူၼ်ႉဝႃႈ ႁဝ်းပႆႇတၢႆ ႁဝ်းပႆႇပဵၼ်ပႆႇထဝ်ႈ ၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၼႆႉ ထၢင်ႇလဵၵ်ႉ ၸၢတ်ႈပၢၼ်တေႃႇတူဝ်ၸဝ်ႈၵဝ်ႇ ၼေႃႈ။ ထၢင်ႇလဵၵ်ႉၼႆႉ ၵေႃႈဢမ်ႇလႆႈၼႅတ်ႈႁဵတ်းပႆတႄႉဝႃႈဝႃႈ။ ၵမ်းၼႆႉ ၶုၼ်ၽီတႄႉၼႆႉ ၶုၼ်ၽီၼႂ်းမိူင်းငရၢႆး ၸိုဝ်ႈမၼ်းၸိုဝ်ႈဝႃႈ ယမသ။ ယမသၼႆႉ ပဵၼ်ၶုၼ်ၽီၼႂ်းမိူင်းငရၢႆး တီႈမီးၶဝ်ၼႃႇ။ ၸိုဝ်ႈမၼ်းဝႃႈ ယမသ ၼႂ်းပႃႇလိႁွင်ႉဝႃႈ ယမသ။ ယမသၼႆႉ မၼ်းတေႁဵတ်းႁိုဝ် မၼ်းၵေႃႈဝူၼ်ႉဝႃႈ ဢေႃႈ ၵူၼ်းၼႆႉ ပေႃးဢမ်ႇဝူၼ်ႉတႃႇတၢင်းပဵၼ်တၢင်းတၢႆယဝ်ႉလူးၼႆ ၵိၼ်ၵိၼ်ယူႇယူႇၵႂႃႇ ယူႇၸိူင်ႉၼၼ် ၵၢၼ်ၵုသူဝ်ႇတၢင်းလီၵေႃႈ မၼ်းဢမ်ႇပေႃးၸႂ်ထိုင်ၶႃႈႁိုဝ်။ တေႁဵတ်းႁိုဝ်ႁႂ်ႈမၼ်းႁူႉဝႃႈ ၶၢဝ်းယၢမ်းမၼ်းမီးဢေႇၵႂႃႇလွႆးလွႆးယဝ်ႉ တေႁဵတ်းႁိုဝ်ႁႂ်ႈမၼ်းႁူႉလႃႇ ၵူၼ်းႁဝ်းၼႂ်းလေႃးၵၵမ်ႇၽႃႇၼႆႉ။ ယမသၼႆႉ မၼ်းၵေႃႈဢဝ်ၶၢဝ်ႇငၢဝ်းမႃးပၼ်ၵူၼ်းႁဝ်း ပဵၼ်ပွၵ်ႈပဵၼ်ပွၵ်ႈ ႁႂ်ႈၵူၼ်းႁဝ်းလႆႈႁူႉတူဝ်။ ၶၢဝ်ႇငၢဝ်း ၶုၼ်ၽီမိူင်းငရၢႆးၼႆႉ ပဵၼ်ဢီႈသင်လႃႇ။ မၼ်းတေႁဵတ်းႁိုဝ်ႁႂ်ႈၵူၼ်းႁဝ်းႁူႉဝႃႈ ၶၢဝ်းယၢမ်းႁဝ်းဢေႇၵႂႃႇလွႆးလွႆး ႁဝ်းတေႁဵတ်းႁိုဝ်၊ မၼ်းတေႁဵတ်းႁိုဝ်ႁႂ်ႈႁူႉ။ ယမသၼႆႉ မၼ်းၵေႃႈ ဢဝ်ၶၢဝ်ႇငၢဝ်းမႃးပၼ်ၵူၼ်းႁဝ်းၼႂ်းလေႃးၵၵမ်ႇၽႃႇ။ ၼိုင်ႈ မၼ်းဢဝ်ၶူၼ်ႁူဝ်ႁွၵ်ႇ မႃးသႂ်ႇႁူဝ်ၵူၼ်းၵမ်းဢိတ်းၵမ်းဢိတ်းဢႃႈ။ ပေႃးႁဝ်းထွင်ႇတူၺ်းၼႂ်းမၢၼ်ႈၸမ်ႈၼႆႉ ႁၼ်လွႆးလွႆးၼေႃႈ။ မီးဢလူဝ်းၼႆႉၵေႃႈ ဢလူဝ်း ဢလူဝ်း ယမသ ဢဝ်ၶၢဝ်ႇငၢဝ်းမႃးပၼ်ႁဝ်းၼၼ်ႉ ၶုၼ်ၽီမိူင်းငရၢႆးဢႃႈ။ မၼ်းယင်းပႆႇႁူႉတူဝ်တႄႉ ဢဝ်ၼင်ၼႃႈမၼ်းႁဵဝ်ႇၶွင်ႁဝ်း သႂ်ႇၼႃႈမၼ်းၼၼ်ႉ။ ယမသ ဢဝ်ၼင်ႁဵဝ်ႇမႃးသႂ်ႇတီႈၼႃႈႁဝ်း ၼေႃႈ။ တူၺ်းၼႂ်းမၢၼ်ႈၸမ်ႈၼႆႉ မၼ်းႁဵဝ်ႇမူတ်းလွႆးလွႆး။ ၵူၼ်းထႆးမၢင်ၵေႃႉ ၵႂႃႇၸၼ်ဢဝ်ၼင်ၼႃႈတူဝ်ၸဝ်ႈၵဝ်ႇၼႆႉ မႃးဝႆႉတီႈၵၢင်ၼႆႉမူတ်း။ ၵႂႃႇႁူင်းယႃမႃး ပိူၼ်ႈၸၼ်ၸၼ်ၸၼ် မႃးဝႆႉတီႈၶေႃးမၼ်းၼႆႉမူတ်း။ တီႈၼၼ်ႈၵေႃႈမီးပၢႆႉ ပၢႆႉဢဝ်ၼၼ်ႉ ပၢႆႉတၢင်းပဵၼ်တၢင်းတၢႆ ပၢႆႉယမသ ပၢႆႉၶုၼ်ၽီမိူင်းငရၢႆး။ လႄႈၵေႃႈ ၼႂ်းၵူၼ်းႁဝ်း ယင်းပႆႇႁူႉတူဝ်တႄႉ တေႁဵတ်းႁိုဝ်ႁႂ်ႈမၼ်းႁူႉထိုင်လႃႇ ထွၼ်ၶဵဝ်ႈမၼ်းဢွၵ်ႇၵွၼ်ႇလူး။ ၵမ်းၼၼ်ႉ ၶဵဝ်ႈဢွၵ်ႇၵႂႃႇလွႆးလွႆးၼေႃႈ ၵမ်းသိၵ်ႈ ၵမ်းသိၵ်ႈဢႃႈ ပေႃးထဝ်ႈမႃးတိၵ်းတိၵ်းၵေႃႈ ၶဵဝ်ႈၵေႃႈ ဢမ်ႇတဵမ်သူပ်းၵဝ်ဢႃႈၼေႃႈ။ ႁၢႆၵႂႃႇလွႆးလွႆး။ ပေႃးမၼ်းႁၢႆၵႂႃႇၵေႃႈ တိုၵ်ႉသႂ်ႇဢၼ်မႂ်ႇယူႇ။ ပၢႆႉၶုၼ်ၽီမိူင်းငရၢႆး ဢဝ်မႃးသႂ်ႇ။ ၵေႃႈလႆႈသႂ်ႇ မၼ်းၵေႃႈဢမ်ႇၸႂ်ႈသႂ်ႇလႆႈတႃႇသေႇၼေႃႈ။ တၢင်ႇၶမ်ႈမႃးၵေႃႈ လူဝ်ႇထွတ်ႇဢဝ်ယူႇ ၸင်ႇတေၼွၼ်းလႆႈ။ ပေႃးဢမ်ႇထွတ်ႇဢဝ်ၵေႃႈ မႆႈဢိုၼ်ၵႂႃႇ တေႁဵတ်းႁိုဝ်ၼွၼ်းယူႇ။ မိူဝ်ႈၽုၵ်ႈၵေႃႈ သွၵ်ႈႁႃၼႂ်းလုၵ်းသူမ်ႈ မၼ်းလုၵ်းၶီႈပုၼ်ႉၼႃႇ ဢဝ်မႃးသႂ်ႇၶိုၼ်းမၼ်းၵေႃႈ မၼ်းယင်းပႆႇႁူႉတူဝ်လႄႈ တေႁဵတ်းႁိုဝ်သင်လႃႇ။ ဢဝ်ယေႃးၵႃႇပၼ်မၼ်းၽွင်ႈလူး၊ ဢဝ်ပဝ်ႇဝၢၼ်ၶႂၢမ်းတၼ်းပၼ်မၼ်းလႄႈ မႃးလွႆးလွႆးၼေႃႈ။ ဢဝ်ႁူဝ်ၶဝ်ႇၸဵပ်းၽွင်ႈလူး ပႆၵႂႃႇတိၵ်းတိၵ်း ႁႂ်ႈမၼ်းၵႂႃႇၵျွင်းလႄႈဝႃႈ ထဝ်ႈဝႃႈၼွၼ်းၵျွင်းလႄႈ ၶဝ်ဝႃႈၼႆ ၵမ်သိၼ်လႄႈၵႃႈ။ ဢဝ်ႁူဝ်ၶဝ်ႇၸဵပ်းပၼ်မၼ်းၼႆႉလူး၊ ဢဝ်ဢႅဝ်ၸဵပ်းပၼ်မၼ်းၼႆႉလူး၊ ဢဝ်မၢၵ်ႇတႃၶိုၼ်းၽွင်ႈလူး။ မၢၵ်ႇတႃႁဝ်းၵေႃႈ တူၺ်းၵေႃႈ ဢမ်ႇပေႃးမူတ်းပေႃးသႂ်မိူၼ်ၵဝ်ႇဢႃႈၼေႃႈ။ ႁူၵေႃႈ ဢဝ်မႃးၽွင်ႈလူး၊ ဢဝ်ႁူမၼ်းၶိုၼ်းမႃးၽွင်ႈ၊ ယႃႇပေပၼ်မၼ်းလႆႈယိၼ်းၼေႃႈ။ ၵမ်းပိူၼ်ႈၸူဝ်းမၼ်းၵႂႃႇလႄႇပွႆးတိၵ်းတိၵ်း ၸူဝ်းမၼ်းၵႂႃႇၵိၼ်လဝ်ႈ မၼ်းလႆႈယိၼ်းလီၼႃႇ။ ဢဝ်ႁူမႃးၶိုၼ်းမႃးၽွင်ႈလူး။ ၼၼ်ႉၵေႃႈ ဢမ်ႇၶႂ်ႈလႆႈယိၼ်းၼႃႇၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းယမသႃႉ မႃးလၢတ်ႈၼႄပၼ်ႁဝ်း ၵူႈဝၼ်းၵူႈဝၼ်း။ ပႃႇသႃႇၵေႃႈ တူၺ်းၼႂ်းမၼ်းၸမ်ယူႇၼႃႇ၊ တူဝ်ၸဝ်ႈၵဝ်ႇၵေႃႈ မၼ်းထဝ်ႈမႃးလွႆးလွႆး မိူၼ်ၵၼ်ၼၼ်ႉ။ မိူဝ်ႈႁဝ်း 20 ပၢႆၵေႃႈ မိူဝ်ႈၼၼ်ႉ 40 ဢႃႈ မၼ်းၵေႃႈမိူၼ်ၵၼ်မႃးလူး။ တိုၵ်ႉတွင်းယူႇ မိူဝ်ႈႁဝ်းပဵၼ်ဝၢင်း မွၵ်ႈ 20 11 12 13 မႃးၼႆႉ ၵေႃႈတွင်းတူဝ်ၸဝ်ႈၵဝ်ႇဝႆႉ။ လႄႈၵေႃႈ ၼႂ်းပေႃး 40 ဢႃႈ မၼ်းၵေႃႈ ႁၼ်မႃးထိုင်ၼႆႉၼေႃႈ။ လႆႈၵေႃႈ လွႆးလွႆး လွႆး ၶၢဝ်ႇငၢဝ်းယမသႃႉ ၸဝ်ႈသႃႇၵေႃႈ ၼႅတ်ႈႁဵတ်းဢႃႈ တၢင်းလီၵုသူဝ်ႇ၊ ၵျွင်းႁဝ်းၵေႃႈ ၼႅတ်ႈႁဵတ်း၊ ဢၼ်တြႃးႁဝ်းၵေႃႈ သွၼ်တၵႃႇႁဝ်း မၼ်းၵေႃႈ ပဵၼ်ၵုသူဝ်ႇမူတ်းဢႃႈ။ ႁိူၼ်းပၼ်ၵူၼ်းႁဵတ်း ႁိူၼ်းပၼ်ၵူၼ်းတုၵ်ႉၵူၼ်းၽၢၼ်ၵေႃႈ မၼ်းပဵၼ်ၵုသူဝ်ႇ ပဵၼ်တႃႇၼႁႃႉလူးၼေႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇၼႅတ်ႈႁဵတ်းၶႃႈ တိၵ်းတိၵ်းၶႃႈ ႁဵတ်းတိၵ်းတိၵ်း ႁဵတ်းတႄႉတႄႉ။ မိူၼ်တင်းႁဝ်းတေ ပူၼ်ႉၵႂႃႇ ဢွၵ်ႇၵႂႃႇ လေႃးၵၵမ်ႇၽႃႇၼႆႉၵေႃႈ ႁဵတ်းတၢင်းလီဝႆႉ ၼမ်ၼမ် ဢၼ်တေပႃးၵႂႃႇၸွမ်းႁဝ်းလႆႈၼၼ်ႉ တေပႃးၵႂႃႇၸွမ်းႁဝ်းလႆႈၼၼ်ႉ ငိုၼ်းၶမ်းငိုၼ်းတွင်း ဝတ်ႉထုငိုၼ်းတွင်း တင်းမူတ်းတင်းသဵင်ႈၵေႃႈ ဢဝ်ပႅတ်ႈမႃးၼႂ်းလေႃးၵၵမ်ႇၽႃႇၼႆႉမူတ်းဢႃႈ။ လုၵ်ႈလၢင်း ၼၢင်းမေး ၽူဝ်ႁဝ်း ပီႈၼွင်ႉႁဝ်းၵေႃႈ ပေႃးမိူဝ်ႈဝၼ်းႁဝ်းတၢႆၵေႃႈ ဢမ်ႇမီးၽႂ်ၵႂႃႇၸွမ်းႁဝ်းၵေႃႈ ၵႂႃႇႁင်းၵူၺ်းဢႃႈ။ မိူၼ်ၼင်ႇ ၵႂၢမ်းယူၼ်းၵူႈပွၵ်ႈ ပိူၼ်ႈဝႃႈ ပႆပဵၼ်မူႇ ယူႇၵူၼ်းလဵဝ် ၵႂၢမ်းယူၼ်းဝႃႈၼၼ်။ ပေႃးလႆႈပဵၼ်ၵႂၢမ်းတႆးၵေႃႈ ၵႂႃႇပဵၼ်မူႇ ယူႇႁင်းၵူၺ်း ပွင်ႇဝႃႈပဵၼ်ၵူၼ်းတၢႆၼႃႇ။ မိူဝ်ႈဝႃး လၢႆဝၼ်းၼႆႉ ဝႃႈတေသႃႇမိူဝ်းႁူဝ်တြႃး ပၢင်သွမ်း ပွႆးမႃႇသႃႇ တီႈဝတ်ႉသီႇပေႃးငိုၼ်းၼႃႇ ပဵၼ်ၵူၼ်းတႆး တေသႃႇၵေႃႈ ႁေႃးတြႃးၽၢႆႇတႆးၼႆႉ ပဵၼ်မႄႈထဝ်ႈ ဢသၢၵ်ႈလႆႈ 60 ပၢႆဢႃႈ ၵူၼ်းသႅၼ်ဝီ။ ဝၢၼ်ႈပၢင်လေႃႉ သႅၼ်ဝီ တိုၵ်ႉၶဝ်ႈမႃးမိူင်းထႆးလႆႈလိူၼ်ပၢႆၵူၺ်း တၢႆဢႃႈ။ ၶဝ်မႃးပူႇၸေႃႇမွင်းၸဝ်ႈသၢဝ်မိူဝ်ႈၵွင်မွင်း ပေႃးဢဝ်ၵႂႃႇလႄႈ ၶမ်ႈလဵဝ်ဝႆႉ ၵၢင်ၼႂ်မႃး မႄႈထဝ်ႈတၢႆၼႆဝႃႈ။ ယိင်းၶဝ်ထူဝ်းမႃးဝႃႈၸိူင်ႉၼၼ် ယႃႇပေဝႃႈမွင်း ၵွင်မွင်းၸဝ်ႈသၢဝ် မၼ်းလီၼႃႇ။ တၢင်ႇၵေႃႉမၼ်းၵေႃႈ သိုဝ်ႉၵၼ်ၼမ် လူတ်ႉမၼ်းပဵၼ်ၼႃႇ။ ပေႃးၵေႃႈသိုဝ်ႉၵၼ်မိူဝ်းၼမ် လူတ်ႉမၼ်းပဵၼ်ၼႃႇၵၼ်ၼေႃႈ။ ၶဝ်ၵေႃႈထူဝ်းမႃးႁႃၸဝ်ႈသၢဝ်ၼၼ်ႉၼႃႇ လႆႈၵွင်လႆႈမွင်းၸဝ်ႈသၢဝ်မႃး ၵမ်းဢွၼ်ႇၼႆႉ မႄႈထဝ်ႈၵေႃႈလူႉဝႃႈ ဢလူဝ်း ဝႃႈၸဝ်ႈသၢဝ်ၸိူင်ႉၼၼ် မၼ်းၵေႃႈပဵၼ်မႃးႁိုင်ဢလူဝ်းၼေႃႈ။ ဢမ်ႇၸႂ်ႈဝႃႈပဵၼ်မိူဝ်ႈသိုဝ်ႉမွင်းၵႂႃႇ။